မတ်ႉထေႇ ဢၶၢၼ်းလူင် 14။ မိူဝ်ႈယၢမ်းၼၼ်ႉ ၸဝ်ႈၽႃႉႁေႇရုတ်ႈ လႆႈငိၼ်းၶၢဝ်ႇၸဝ်ႈယေႇသုလႄႈ လၢတ်ႈတီႈၵူၼ်းဢွၼ်ႇမၼ်းတင်းလၢႆလႄႈဝႃႈ၊ ၵေႃႉၼႆႉပဵၼ် သြႃႇယေႃးႁၢၼ်ႇ ဢၼ်ပၼ်မၢင်ႇၵလႃႇ ပတိၸမ်ႇၼၼ်ႉ ဢမၢၼ်ႇၶမ်ပဵၼ်လႄႈ မၼ်းလုၵ်ႉၶိုၼ်းလိပ်းမႃးသေယဝ်ႉ ၸင်ႇမီးတၢၼ်းၶူဝ်းႁဵတ်းတၢင်းဢၼ်လၢၵ်ႇဢၼ်လၢႆးထၢၼ်ႇၼႆႉယဝ်ႉ။ ဝႃႈၼင်ႇၼႆဢေႃႈ။ ၵွပ်ႈသင်လႄႈဝႃႈၼႆၸမ်ႉ၊ မိူဝ်ႈဢွၼ်တၢင်းၼၼ်ႉ ၶုၼ်ႁေႇရုတ်ႈၼၼ်ႉ လႆႈတီႉမတ်ႉဢဝ်သြႃႇယေႃးႁၢၼ်ႇလႄႈ သႂ်ႇထွင်ႇဝႆႉ ၵွပ်ႈပိူဝ်ႈၼၢင်းႁေႇရုတိ ဢၼ်ပဵၼ်မေးၼွင်ႉၸၢႆးမၼ်း ၽိလိပ်ႉပုၼၼ်ႉဢေႃႈ။ ၵွပ်ႈလူၺ်ႈလွင်ႈၼႆႉ သြႃႇယေႃးႁၢၼ်ႇ လႆႈလၢတ်ႈတီႈၶုၼ်ႁေႇရုတ်ႈလႄႈဝႃႈ၊ ၸဝ်ႈႁဝ်းဢမ်ႇထုၵ်ႇလီသိမ်းဢဝ် ၼၢင်းႁေႇရုတိ ႁႂ်ႈလႆႈပဵၼ်မေးၸဝ်ႈ။ ဝႃႈၼင်ႇၼႆၼၼ်ႉယဝ်ႉ။ ၶုၼ်ႁေႇရုတ်ႈ ၶႂ်ႈဢဝ်သြႃႇယေႃးႁၢၼ်ႇ တၢႆသေၵေႃႈ ၵွပ်ႈပိူဝ်ႈၵူၼ်းမဵဝ်းၵျူးၶဝ် ထၢင်ႇသြႃႇယေႃးႁၢၼ်ႇ ပဵၼ်ပရေႃးၽႅတ်ႈပႃးၼိုင်ႈၼၼ်ႉ ၶုၼ်ႁေႇရုတ်ႈ ၵူဝ်လႄႈ ယိူၼ်ႉဝႆႉဢေႃႈ။ ၼႂ်းဝၼ်းၶၢမ်ႇပွႆး ဝၼ်းဢၼ်ၶုၼ်ႁေႇရုတ်ႈ ၵိူတ်ႇလဵင်ႉၼၼ်ႉ လုၵ်ႈယိင်းၼၢင်းႁေႇရုတိ ၵႃႈဝႅၼ်ၼႂ်းပၢင်ပွႆးလႄႈ ထုၵ်ႇမႅၼ်ႈၸႂ် ၶုၼ်ႁေႇရုတ်ႈၼႃႇလူင်လၢင် ထၢမ်ပေႃးတိူင်ႇၵဝ်ႇဝႆႉ ၵတိသဵတ်ႈၸႃႇလႄႈဝႃႈ၊ ၵႃႈဢၼ်မႂ်းယွၼ်းၼၼ်ႉ ၵဝ်တၵ်းပၼ်ဢေႃႈ ဝႃႈၼင်ႇၼႆဢေႃႈ။ ၸွမ်းၼင်ႇဢၼ်မႄႈမၼ်းၸႂ်ႉယွၼ်းၼၼ်ႉ မၼ်းၵေႃႈ လဝ်ႈယွၼ်းလႄႈဝႃႈ၊ ဢဝ်ၵွၵ်းႁူဝ်သြႃႇယေႃးႁၢၼ်ႇ ဢၼ်ပၼ်မၢင်ႇၵလႃႇပပ်ႉတိၸမ်ႇၼၼ်ႉ သႂ်ႇၵႃႈၼႂ်းပၼ်ႉသေလႄႈ ပၼ်ၵဝ်ၶႃႈတီႈၼႆႈၵမ်းလဵဝ်သေၵမ်းတီႈၶႃႈ။ ဝႃႈၼင်ႇၼႆဢေႃႈ။ ၶုၼ်ႁေႇရုတ်ႈ တူၵ်းၸႂ်ၼႃႇလူင်လၢင်ဢေႃႈ။ ၵူၺ်းၵႃႈ ပိူဝ်ႈဢၼ်မၼ်းလႆႈတိူင်ႇၵဝ်ႇဝႆႉ ၵတိသဵတ်ႈၸႃႇ ၽၢႆႇၼႃႈၶႅၵ်ႇပွႆးတင်းလၢႆယဝ်ႉၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉလႄႈ ပူင်ဢမိင်ႉ ႁႂ်ႈဢဝ်ပၼ်ဢေႃႈ။ ပိူဝ်ႈၼႆလႄႈ သြႃႇယေႃးႁၢၼ်ႇ လႆႈၶၢမ်ႇတၢင်းဢၼ်တႅပ်းႁူဝ်ၵႃႈၼႂ်းထွင်ႇဢေႃႈ။ ၵွၵ်းႁူဝ်ၼၼ်ႉၵေႃႈ သႂ်ႇၵႃႈၼႂ်းပၼ်ႉသေလႄႈ ဢဝ်ပၼ်တီႈၼၢင်းယိင်းဢွၼ်ႇၼၼ်ႉသေယဝ်ႉ ၼၢင်းယိင်းဢွၼ်ႇၼၼ်ႉၵေႃႈ ဢဝ်ပၼ်တီႈမႄႈမၼ်းသေဢေႃႈ။ တပႄးသြႃႇယေႃးႁၢၼ်ႇတင်းလၢႆ မႃးဢဝ်တူဝ်တၢႆၼၼ်ႉ သၢင်းၵဵဝ်ႇယဝ်ႉၸင်ႇ ဢွၼ်ၵၼ်ၵႂႃႇမွၵ်ႇလၢတ်ႈတီႈၸဝ်ႈယေႇသုဢေႃႈ။ မိူဝ်ႈဢၼ်ၸဝ်ႈယေႇသု လႆႈငိၼ်းၶၢဝ်ႇသြႃႇယေႃးႁၢၼ်ႇယဝ်ႉၼၼ်ႉၸိုင် ဢွၵ်ႇသေၵႃႈတီႈၼၼ်ႈလႄႈ ၶီႇႁိူဝ်းၵႂႃႇၵႃႈတီႈဢၼ် သဵတ်ႇၵူၼ်းယဵၼ်ၵူၼ်းဢေႃႈ။ ၵူၺ်းၵႃႈ ၵူၼ်းၼမ်ၼႃႇ လႆႈငိၼ်းလႄႈ ဢွၼ်ၵၼ်ဢွၵ်ႇဝၢၼ်ႈဢွၵ်ႇဝဵင်းၶဝ် ပႆတိၼ်ၵႂႃႇၸူးမၼ်းၸဝ်ႈဢေႃႈ။ မိူဝ်ႈဢၼ်မၼ်းၸဝ်ႈ ဢွၵ်ႇႁိူဝ်းၶိုၼ်ႈၵွင်းမႃးသေယဝ်ႉ ႁၼ်ၵူၼ်းပဵၼ်မူႇပဵၼ်ၽုင်ၼမ်ၼႃႇၼၼ်ႉၸိုင် မၼ်းၸဝ်ႈမီးၸႂ်ဢၼ်ဢဵတ်းလူၼႃႇလႄႈ ႁႂ်ႈတၢင်းၶႆႈတၢင်းပဵၼ်ၶဝ်ၵႃႈမီး တင်းသဵင်ႈတင်းလူင် ၸိုၼ်ႈႁၢႆဢေႃႈ။ မိူဝ်ႈဢၼ်ထိုင်ၶိင်ႇႁူဝ်ၶမ်ႈၸိုင် တပႄးၸဝ်ႈတင်းလၢႆ သုတ်းၸူးတီႈမၼ်းၸဝ်ႈလႄႈ လဝ်ႈလၢတ်ႈဝႃႈ၊ ၶိင်ႇၶဝ်ၶမ်ႈပူၼ်ႉၶႃႈယဝ်ႉ။ တီႈၼႆႈပဵၼ်ဢၼ်သဵတ်ႇၵူၼ်းယဵၼ်ၵူၼ်းလႄႈ ထုၵ်ႇလီပွႆႇၵူၼ်းၸိူင်းၼႆႉ မိူဝ်းၵႂႃႇၵႃႈတီႈဝၢၼ်ႈႁိမ်းႁွမ်း ႁႂ်ႈၶဝ်လႆႈသိုဝ်ႉၵိၼ်ဢိမ်ႇတွင်ႉၶဝ်ၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၶဝ်ဢမ်ႇလူဝ်ႇၵႂႃႇယဝ်ႉ။ ၵႃႈဢၼ်သူမီးၼၼ်ႉ ဢဝ်လဵင်ႉပၼ်ၶဝ်တႃႉ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ လၢတ်ႈလႄႈဝႃႈ၊ ႁဝ်းၶႃႈမီးၶဝ်ႈမုၼ်းႁႃႈႁူၺ်ႇ ဢိၵ်ႇတင်းပႃသွင်တူဝ်ၵူၺ်းၶႃႈဢေႃႈ။ ဝႃႈၼင်ႇၼႆလႄႈ ၸဝ်ႈယေႇသုၵေႃႈဝႃႈ၊ ဢဝ်မႃးပၼ်ၵဝ်တႃႉ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇပၼ်ဢမိင်ႉ ႁႂ်ႈၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉ ၼင်ႈၵႃႈၼိူဝ်ပၢင်ႇယိူဝ်ႈၶဵဝ်သေယဝ်ႉ ဢဝ်ၶဝ်ႈမုၼ်းႁႃႈႁူၺ်ႇ ဢိၵ်ႇတင်းပႃသွင်တူဝ်ၼၼ်ႉသေလႄႈ ႁႅၼ်ၶိုၼ်ႈၵႃႈၼိူဝ်ၽႃႉၵၢင်ႁၢဝ်လႄႈ ယွင်ႈယေႃးတၢင်ႇၵျေးၸူး ပုၼ်ႈတၵ်းၵိၼ်ၼၼ်ႉဢေႃႈ။ ဝၢႆးၼၼ်ႉ မၼ်းၸဝ်ႈၵေႃႈ ဝိတ်းၶဝ်ႈမုၼ်းၼၼ်ႉ ပၼ်တီႈတပႄးၸဝ်ႈၸိူဝ်းၼၼ်ႉ ႁႂ်ႈၵႂႃႇမႅင်ႇပၼ်တီႈမူႇၵူၼ်းတင်းလၢႆဢေႃႈ။ မိူဝ်ႈၼၼ်ႉ ၵူၼ်းၵူႈၵေႃႉ လႆႈၵိၼ်ဢိမ်ႇတွင်ႉယဝ်ႉလႄႈ တပႄးၸဝ်ႈၸိူဝ်းၼၼ်ႉ ၶိုၼ်းၵဵပ်းၸုၵဵပ်းသိမ်းၶဝ်ႈမုၼ်း ဢၼ်လိူဝ်ၼၼ်ႉ လႆႈ 12 ပဵတ်ႈဢေႃႈ။ ၵူၼ်းဢၼ်ၵိၼ်ၸိူဝ်းၼၼ်ႉ ဢမ်ႇၼပ်ႉဢၢၼ်ႇပႃး မႄႈယိင်းတင်းလုၵ်ႈဢွၼ်ႇလႂ်၊ ၵူၼ်းၸၢႆးလူင်ၵူၺ်းၵူၺ်း မီး 5000 ၵေႃႉၸမ်ၸမ်ဢေႃႈ။ လိုၼ်းၼၼ်ႉ ယၢမ်းမိူဝ်ႈဢၼ်ၸဝ်ႈယေႇသု ပွႆႇၵူၼ်းဢၼ်ၸုဢၼ်တုမ်တင်းလၢႆ မိူဝ်းၵႂႃႇယူႇၼၼ်ႉ မၼ်းၸဝ်ႈသင်ႇလၢတ်ႈ ႁႂ်ႈတပႄးၸဝ်ႈတင်းလၢႆ ၶီႇႁိူဝ်းၶၢမ်ႈၵႂႃႇၽၢႆႇပုၼ်ႉၼမ်ႉၼွင် ဢွၼ်တၢင်းမၼ်းၸဝ်ႈၵမ်းလဵဝ်ဢေႃႈ။ ဝၢႆးသေၵူၼ်းၸိူဝ်းၼၼ်ႉ ဢွၵ်ႇပူၼ်ႉၵႂႃႇယဝ်ႉၸင်ႇ မၼ်းၸဝ်ႈပႃးလဵဝ်ၵူၺ်း ၶိုၼ်ႈၵႂႃႇၵႃႈၼိူဝ်လွႆ ႁႂ်ႈလႆႈသူးတွင်းလႄႈ ၶမ်ႈၼၼ်ႉ ၸဝ်ႈယေႇသု မီးယူႇတီႈၼၼ်ႈပႃးလဵဝ်ၵူၺ်းဢေႃႈ။ ႁွင်းယၢမ်းၼၼ်ႉ ႁိူဝ်းဢွၵ်ႇၵႂႃႇ မီးယူႇၼႂ်းၵၢင်ၼွင်ယဝ်ႉလႄႈ ၵွပ်ႈပိူဝ်ႈလူမ်းဢမ်ႇထုၵ်ႇၼၼ်ႉ လႆႈၶၢမ်ႇတၢင်းဢၼ် လႅင်းၼမ်ႉၶွၼ်းၶဵၼ်းထိပ်ႇၽင်ႈ ႁႅင်းၼႃႇလူင်လၢင်ဢေႃႈ။ ၶိင်ႇတဵင်ႈၶိုၼ်းၸၢႆႉ ဢၼ်ႁၢႆႇ 3 မွင်းလိူဝ်ၼၼ်ႉ မၼ်းၸဝ်ႈပႆၵႃႈၼိူဝ်ၽိဝ်ၼမ်ႉ ၵႂႃႇၸူးၶဝ်ဢေႃႈ။ မိူဝ်ႈဢၼ်ၶဝ်ႁၼ်မၼ်းၸဝ်ႈ ပႆၵႃႈၼိူဝ်ၽိဝ်ၼမ်ႉ မႃးယူႇၸိူဝ်ႉၼင်ႇၼၼ်ၼၼ်ႉၸိုင် ၶဝ်ထၢင်ႇပဵၼ်ၽဵတ်ႇလႄႈ တူၵ်းၸႂ်ၵူဝ်ႁႄၼႃႇလႄႈ ပဝ်ႇသႅၼ်ႇဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ဝႆႉၸႂ်ႁတ်းႁၢၼ်တႃႉ၊ ပဵၼ်ၵဝ်ဢိူဝ်ႈ၊ ယႃႇပေၵူဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပေႇတရုၵေႃႈ လၢတ်ႈလႄႈဝႃႈ၊ ၸဝ်ႈႁဝ်း၊ ပေႃးပဵၼ်ၸဝ်ႈႁဝ်းတႄႉၸိုင် ပၼ်ဢၶႂၢင်ႉႁႂ်ႈၵဝ်ၶႃႈ ပႆၵႃႈၼိူဝ်ၽိဝ်ၼမ်ႉ ၵႂႃႇၸူးၸဝ်ႈႁဝ်းသေၵမ်းၶႃႈ ဝႃႈၼႆလႄႈ မၼ်းၸဝ်ႈၵေႃႈဝႃႈ၊ မႃးတႃႉ ဝႃႈၼင်ႇၼႆဢေႃႈ။ ပေႇတရု ဝႅၼ်လူင်းႁိူဝ်းၵမ်းလဵဝ်လႄႈ ပႆၵႃႈၼိူဝ်ၽိဝ်ၼမ်ႉ ၵႂႃႇၸူးမၼ်းၸဝ်ႈဢေႃႈ။ ယၢမ်းမိူဝ်ႈဢၼ်မၼ်းၶုပ်းၸႂ်လႆႈ လူမ်းႁႅင်းၼႃႇၼၼ်ႉၸိုင် မီးၸႂ်ၵူဝ်လႄႈ ဢၢင်ႈတၵ်းၸူမ်ၼမ်ႉၵႂႃႇဢေႃႈ။ မၼ်းၸင်ႇႁွင်ႉပဝ်ႇလႄႈဝႃႈ၊ ၵႄႇသႄႇသေၵမ်းၶႃႈ ၸဝ်ႈ ဝႃႈၼင်ႇၼႆလႄႈ ၸဝ်ႈယေႇသု ယိုၼ်ႈမိုဝ်းယိပ်းဢဝ်ၵမ်းလဵဝ်လႄႈ လၢတ်ႈဝႃႈ၊ ၵေႃႉဢၼ်တၢင်းယုမ်ႇမၢတ်ႈၵႄႇၼႆႉဝႆႉ၊ ႁဵတ်းသင်လႄႈ မႂ်းယုမ်ႇၶိုင်ႈၼိုင်ႈ ဢမ်ႇယုမ်ႇၶိုင်ႈၼိုင်ႈၼင်ႇႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၶဝ်သွင်ၵေႃႉ ၶဝ်ႈၵႃႈၼႂ်းႁိူဝ်းယဝ်ႉၼၼ်ႉ လူမ်းၵေႃႈ ၶၢတ်ႇယဵၼ်ၵႂႃႇၵမ်းလဵဝ်ဢေႃႈ။ တပႄးၸဝ်ႈဢၼ်မီးၼႂ်းႁိူဝ်းၸိူဝ်းၼၼ်ႉ ဢွၼ်ၵၼ်ၶုပ်ႉမုပ်ႇဝႆႈမၼ်းၸဝ်ႈလႄႈ လၢတ်ႈဝႃႈ၊ ၸဝ်ႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈဢမၢၼ်ႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၶၢမ်ႈၵႂႃႇ ၽၢႆႇပုၼ်ႉၽင်ႇၼမ်ႉၼွင်လႄႈ ႁွတ်ႈထိုင်ၵႃႈတီႈမိူင်းၵိၼ်ႇၼေႇသရိတ်ႉဢေႃႈ။ ၵူၼ်းမိူင်းၼၼ်ႉ ႁူႉၸၵ်းၸဝ်ႈယေႇသုလႄႈ ၶဝ်ပၼ်ၶၢဝ်ႇငၢဝ်းၵႂႃႇ ၵႃႈတီႈဝၢၼ်ႈဝဵင်း ဢၼ်မီးႁိမ်းႁွမ်းၵူႈတီႈၵူႈလႅၼ်သေလႄႈ ပိူၼ်ႈဢွၼ်ၵၼ် ဢဝ်ၵူၼ်းၶႆႈၵူၼ်းပဵၼ်ၼမ်ၼႃႇ မႃးၸူးတီႈမၼ်းၸဝ်ႈဢေႃႈ။ ၶဝ်ဢွၼ်ၵၼ် ယွၼ်းႁႂ်ႈဢဝ်ၵူၼ်းၶႆႈၵူၼ်းပဵၼ်ၸိူဝ်းၼၼ်ႉ လႆႈတိူဝ်ႉယိပ်းပိၵ်ႇသိူဝ်ႈမၼ်းၸဝ်ႈၵူၺ်းဢေႃႈ။ ၵေႃႉဢၼ်လႆႈတိူဝ်ႉလႆႈယိပ်းၵေႃႈ ၸိုၼ်ႈႁၢႆၵႂႃႇၵူႈၵေႃႉဢေႃႈ။